မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇ လူင်ပွင်ၸိုင်ႈမိူင်းထႆး ယွၼ်းတၢင်းႁူမ်ႈမိုဝ်း ႁႂ်ႈဢွၼ်ၵၼ်ပိၵ်ႉၾႆး 1 ၸူဝ်ႈမူင်း။ မိူဝ်ႈဝၼ်းထီႉ 27 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈမိူင်းထႆး ႁူၺ်းသူၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ပိၵ်ႉၾႆးလႄႈ ပိၵ်ႉၶိူင်ႈၸႂ်ႉၾႆးၾႃႉ ဢၼ်ႁဝ်းၶႃႈဢမ်ႇလူဝ်ႇၸႂ်ႉတိုဝ်းၵၢၼ်ငၢၼ်းၼၼ်ႉ တႃႇၶၢဝ်းတၢင်း 1 ၸူဝ်ႈမူင်း။ ၼႂ်းဝၼ်းထီႉ 28 လိူၼ်ထူၼ်ႈ 3 ပီ 2026 ၶိင်ႇၶၢဝ်းယၢမ်းၵၢင်ၶိုၼ်း 8 မူင်းၶိုင်ႈ တေႃႇထိုင် 9 မူင်းၶိုင်ႈ။ လွင်ႈႁူမ်ႈမိုဝ်းၵၼ်ပိၵ်ႉၾႆးၸူဝ်ႈၵႅပ်ႉၼႆႉ ပဵၼ်ၵၢၼ်လူတ်းယွမ်းၵၢၼ်ၸႂ်ႉတိုဝ်းၾႆးၾႃႉလႄႈ လွင်ႈၵႄႈလိတ်ႈပၼ်ႁႃလွင်ႈၶွင်ႉၶမ် ဢၼ်ႁဵတ်းႁႂ်ႈလူၵ်ႈလုမ်ႈၾႃႉႁွၼ်ႉမႆႈ ပိူဝ်ႈတႃႇႁႂ်ႈမီးၽွၼ်းလီတေႃႇသၽႃႇဝသိင်ႇဝႅတ်ႉလွမ်ႉ ၼႂ်းလူၵ်ႈလုမ်ႈၾႃႉၼႆယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇဝႆႉတီႈၼႂ်းမိူင်းထႆးၵေႃႈ ႁႂ်ႈဢွၼ်ၵၼ်တိုဝ်းၵမ်ႁဵတ်းၸွမ်းသေၵမ်း။ သင်ဢမ်ႇၼၼ် ပိူၼ်ႈပိၵ်ႉၾႆး ႁဝ်းသမ်ႉတိုၵ်ႉပိုတ်ႇယူႇ ပေႃးဝႃႈၼႆၸိုင် တေၸၢင်ႈၺႃးပိူၼ်ႈဝႃႈ ဢမ်ႇႁူႉပိူင်ၵူၼ်း ဢမ်ႇပၼ်လွင်ႈႁူမ်ႈမိုဝ်းၼႆသေ ၸၢင်ႈၵၢႆႇတႃႇပိူၼ်ႈယူႇယဝ်ႉၶႃႈ။ ၵေႃႈပဵၼ်ၶမ်ႈၶိုၼ်းၼႆႉယဝ်ႉၼႆၶႃႈၼႃႇ။ ပီႈၼွင်ႉၶႃႈ တီႈႁၼ်ၶလိပ်ႉဢၼ်ၼႆႉယဝ်ႉၵေႃႈ ၶႅၼ်းတေႃႈသိုပ်ႇပိုၼ်ၽႄႈၵႂႃႇၼႂ်းတူင်ႇဝူင်းပီႈၼွင်ႉႁဝ်းၶႃႈၼၼ်ႉ ႁႂ်ႈၸၢင်ႈလႆႈႁပ်ႉႁူႉသေၵမ်းၶႃႈ။ ၼင်ႇႁိုဝ်တေဢမ်ႇၵၢႆႇတႃႇလႄႈ ႁႂ်ႈပိူၼ်ႈပေႃးဝႃႈ ပီႈၼွင်ႉၵူၼ်းယၢၼ်မိူင်းၵေႃႈ မေႃႁူႉပိူင်ၵူၼ်းလႄႈ ပၼ်တၢင်းႁူမ်ႈမိုဝ်းယူႇၼႆၼၼ်ႉၶႃႈၼေႃႈ။